တၢင်းသိူဝ်းၶွင်ၵူၼ်းႁိူၼ်း ထွမ်ႇတၢင်းၼႆႉၶႃႈ။ တၢင်းသိူဝ်းဢၼ်မႅၼ်ႈၸွမ်းတြႃး တီႈၵူၼ်းႁိူၼ်းလူဝ်ႇလႆႈမီး။ ၼိုင်ႈ၊ တၢင်းသိူဝ်းတမ်ႈတီႈ မီးၶူဝ်းၶွင်ငိုၼ်းၶမ်းလူၺ်ႈ မႅၼ်ႈၸွမ်းတြႃး။ သွင်၊ တၢင်းသိူဝ်းတမ်ႈတီႈ ၵၢၼ်ၸႂ်ႉၸၢႆႇငိုၼ်း လႄႈ ႁဵတ်းပဵၼ်ၽွၼ်းလီ။ သၢမ်၊ တၢင်းသိူဝ်းတမ်ႈတီႈ လွင်ႈဢမ်ႇပဵၼ်ၼီႈ။ သီႇ၊ တၢင်းသိူဝ်းတမ်ႈတီႈ လွင်ႈၵၢၼ်ႁဵတ်းသၢင်ႈ ဢမ်ႇမီးတၢမ်ႇ တင်းပၢႆးတူဝ် တင်းပၢႆးဝႃႇၸႃႇ လႄႈ တင်းပၢႆးၸႂ်။ ၼႂ်းတၢင်းသိူဝ်းသီႇမဵဝ်းၼႆႉ မဵဝ်းထီႉသီႇ မီးၵႃႈၶၼ်ၼမ်တီႈသုတ်း။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။